တီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉ ပီႈၼွင်ႉၵူၼ်းမိူင်းႁဝ်းၶႃႈ မုင်ႈမွင်းၼႃႇ။ ၵူၺ်းၵႃႈ တီႇမူဝ်ႇၶရေႇသီႇၼႆႉ ပေႃးဝႃႈႁဝ်းၶႃႈ ဢမ်ႇႁူႉလွင်ႈတီႇမူဝ်ႇၶရေႇသီႇလီလီ ပေႃးၼႆ တေပဵၼ်သင် ႁဝ်းၶႃႈတေသုမ်းၶႃႈ။ တီႇမူဝ်ႇၶရေႇသီႇၼႆႉ မၼ်းဢမ်ႇၸႂ်ႈဢၼ်လီဢၼ်လဵဝ်၊ ဢၼ်ႁၢႆႉၵေႃႈမီးၶႃႈ၊ ဢၼ်လီၵေႃႈမီးၶႃႈ။ ၵွပ်ႈဝႃႈ တီႇမူဝ်ႇၶရေႇသီႇၼႆႉ မၼ်းပဵၼ်ပၢႆးဝူၼ်ႉၶႃႈ။ မၼ်းပဵၼ်ပၢႆးဝူၼ်ႉ ၼင်ႇၵၢၼ်မိူင်း ၼင်ႇၵမ်ႇၽႃႇၶဝ်ၸႂ်ႉဢဝ်ၶႃႈ ဝၼ်းမိူဝ်ႈၼႆႉ။ ၵွပ်ႈၸိူင်ႉၼၼ်လႄႈ ႁဝ်းၶႃႈလူဝ်ႇႁူႉလွင်ႈတီႇမူဝ်ႇၶရေႇသီႇလီလီ။ တီႇမူဝ်ႇၶရေႇသီႇၼၼ်ႉ မၼ်းဢဝ်ၸႂ်ႉတီႈလႂ်၊ မၼ်းမီးၶွပ်ႇပိူင်ၸိူင်ႉႁိုဝ်၊ မၼ်းမီးမၢႆမီႈၸိူင်ႉႁိုဝ်ဝႃႈ ႁဝ်းၶႃႈလူဝ်ႇႁူႉ။ ၵၢၼ်လိူၵ်ႈတင်ႈဢၼ်ဝႃႈၼၼ်ႉ မၼ်းပဵၼ်ပရၵွပ်ႇတီႇမူဝ်ႇၶရေႇသီႇဢၼ်ၼိုင်ႈၵူၺ်း။ ဝၼ်းမိူဝ်ႈၼႆႉ ပၼ်ႁႃမိူင်းမၢၼ်ႈ ပဵၼ်ဢီႈသင်၊ မၼ်းဢမ်ႇၸႂ်ႈပၼ်ႁႃၵၢၼ်မိူင်းဢၼ်လဵဝ်ၵူၺ်း ဝၼ်းၼၼ်ႉၵေႃႈ ၶႂ်ႈႁူႉဝႆႉၽွင်ႈ။ မၼ်းပဵၼ်ပၼ်ႁႃၸိူဝ်ႉၸၢတ်ႈၶႃႈ။ ၸုမ်းယိပ်းၵွင်ႈၵၢင်ႇတင်းသဵင်ႈတင်းၼႆႉ ၼႂ်းမိူင်းတူဝ်မိူင်းမၢၼ်ႈတင်းသဵင်ႈၼႆႉ ဢၼ်ယိပ်းၵွင်ႈႁႂ်ႈတေႃႇသူႈၼႆႉ မၼ်းဢမ်ႇၸႂ်ႈပၼ်ႁႃၵၢၼ်မိူင်းဢၼ်လဵဝ်ၶႃႈ၊ မၼ်းပဵၼ်ပၼ်ႁႃၸိူဝ်ႉၸၢတ်ႈဢႃႈ။ ပေႃးဢမ်ႇၵႄႈပၼ်ႁႃၸိူဝ်ႉၸၢတ်ႈလႆႈ ဢမ်ႇၵႄႈပၼ်ႁႃၵၢၼ်မိူင်းလႆႈ။ ပေႃးဢမ်ႇၵႄႈပၼ်ႁႃၵၢၼ်မိူင်းလႆႈ လွင်ႈငမ်းယဵၼ်ဝႃႈၼၼ်ႉ မၼ်းၵေႃႈတေဢမ်ႇထိုင်မႃးလႆႈ။ ၵွပ်ႈၼႆၸိုင် ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ် ပွင်ႇၸႂ်ဝႆႉဝႃႈ ပၼ်ႁႃၸိူဝ်ႉၸၢတ်ႈမႃးၵွၼ်ႇ ၸင်ႇမႃးၵႄႈပၼ်ႁႃၵၢၼ်မိူင်း။ ၵွပ်ႈၸိူင်ႉၼႆ ယႃႇပေလိုမ်းပူၵ်းပွင်ၸိူဝ်ႉၸၢတ်ႈႁဝ်းၶႃႈ။ ၵၢၼ်ပူၵ်းပွင်ၸိူဝ်ႉၸၢတ်ႈႁဝ်းၼႆႉ လမ်ႇလွင်ႈသေပိူၼ်ႈပဵၼ်သင် ဝၼ်းမိူဝ်ႈၼႆႉ ထီႉၼိုင်ႈၼႆႉ ၵဵဝ်ႇၵပ်းလွင်ႈၵၢၼ်လိၵ်ႈလၢႆးၶႃႈ။ ၵၢၼ်လိၵ်ႈလၢႆးၼႆႉ ၵူႈႁူဝ်ၵူၼ်းလူဝ်ႇမေႃလိၵ်ႈ၊ ၵူႈႁူဝ်ၵူၼ်းလူဝ်ႇတူၺ်းလိၵ်ႈ၊ ၵူႈႁူဝ်ၵူၼ်းလူဝ်ႇလဵပ်ႈႁဵၼ်း လူဝ်ႇဢၢၼ်ႇလိၵ်ႈၼမ်ၼမ်။ ထီႉသွင်ၼႆႉ ဢၼ်ၼႆႉ သဵၼ်ႈတၢင်းၽဵင်ႇငႄႈၽဵင်ႇထုင်းႁဝ်းၶႃႈ။ သဵၼ်ႈတၢင်းၽဵင်ႇငႄႈၽဵင်ႇထုင်းႁဝ်းၶႃႈၼႆႉၵေႃႈ လူဝ်ႇႁၵ်ႉသႃၼမ်ၼမ်၊ လူဝ်ႇႁႂ်ႈမၼ်းၶိုတ်းၵၢပ်ႈၼမ်ၼမ်။ ၵွပ်ႈပိူဝ်ႈသင် ၵၢၼ်ၽဵင်ႇငႄႈၽဵင်ႇထုင်းၼႂ်းၵမ်ႇၽႃႇၼႆႉ ပိူၼ်ႈဢဝ်ပဵၼ်ပၢႆးတိုၵ်းဢၼ်ၼိုင်ႈၶႃႈ။ မၼ်းမီးၶႃႈလူး။ မိူၼ်ၼင်ႇ ဢေးသျၢၼ်းၵဵမ်းဝႃႈ ဢၼ်ပိူၼ်ႈလဵၼ်ႈၵၼ်ၼႂ်းၵမ်ႇၽႃႇၸိူဝ်းၼႆႉ ဝၼ်းၼိုင်ႈမႃးၵေႃႈ ႁႂ်ႈတႆးႁဝ်းၶဝ်ႈလႆႈ။ ဢၼ်ၼၼ်ႉ ပေႃးႁဝ်းၶႃႈတိုၵ်းလႆႈသုၼ်ႇလႆႈ တႆးႁဝ်းၵေႃႈတေၶဝ်ႈလႆႈဢႃႈ။ ၵွပ်ႈၼႆလႄႈ ၵဵဝ်ႇၵပ်းလွင်ႈၽဵင်ႇငႄႈၽဵင်ႇထုင်း လွင်ႈဢဵၼ်ႁႅင်းၼၼ်ႉၵေႃႈ ႁဝ်းၶႃႈလူဝ်ႇပူၵ်းပွင်မၼ်း လူဝ်ႇပၼ်ႁႅင်းမၼ်း ဢၼ်ဝႃႈၼၼ်ႉ။ ၶေႃႈလိုၼ်းသုတ်း ဝၼ်းမိူဝ်ႈၼႆႉ ၶႃႈႁဝ်း လူပ်ႉလင်ၵၼ်ၼႆၶႃႈ။ မႂ်ႇသုင်ၶႃႈ။